သဵင်သမ်ႉ ပေႃးဢူၼ်ႈယွမ်းယွမ်း မွမ်းမွမ်း တိုၵ်ႉလဵင်ႉၵိၼ်ဢၢမ်းၶမ်း လုၵ်ႈၸၢႆးဢွၼ်ႇ တႃမွၼ်း တႃမွၼ်း။ တိုၵ်ႉၵႅမ်ယၢင်ႈ သိုင်ႉသၢင်ႈဝၢင်းဝိူဝ်ႈ၊ တိုၵ်ႉၵႅမ်ယၢင်ႈ သိုင်ႉသၢင်ႈဝၢင်းဝိူဝ်ႈ၊ ၶီႇမိူဝ်ႈၶမ်းလဵဝ် ႁႂ်ႈလုၵ်ႈၸၢႆးဢွၼ်ႇ တေယိူင်ႈၵႂၢမ်းၵူၼ်း။ ၼူၼ်းၼႃႇ ႁိုဝ် သႂ်ႇမႄႈၸွမ်း ဢုမ်ႈၸွမ်း ႁွပ်ႇၸွမ်း မႃးပႂ်ႉတူၺ်း လွမ်ၶမ်း မႄႈပေႃႈၶေႃးပေႃႈ ယွမ်းမႃးတႄႉတႄႉ။ မၢင်ပွင်လုၵ်ႈၵေႃႈ ႁဵတ်းႁႂ်ႈ လၢၵ်ႈၼႃႈၶၢႆႉမေႃႈဝၢၼ် ၶိုၼ်းယၢၼ်တိတ်းပိူၼ်ႈၶဝ် မႄႈၸဝ်ႈပေႃႈလႄႈ သၼ်သဝ် ပေႁၢႆႉၵျၢမ်းလႄႈႁိုၼ်ႁွမ် ပေႁၢႆႉၵျၢမ်းလႄႈႁိုၼ်ႁွမ်ၼႆ။ လွမ်မႃးပႂ်ႉၸွမ်း ပွၼ်ႈပၼ်ၶဝ်ႈၶမ်း လုၵ်ႈပေႃႈ သွတ်ႇၵၢင်ႁိူၼ်းၼႆႉ ၵၢင်ႁိူၼ်း။ လုၵ်ႈၵေႃႈ ဝႆႉႁၢႆႉၼႃႇ ၵႂႃႇတၼ်းလၢၵ်ႇမႃးၵၢၼ် ၶိုၼ်ႈၽိူၼ်ၶဝ်သေယဝ်ႉ ၼွၼ်းယုတ်ႈဝၢင်းမွႆႈတူဝ်လိူၼ်။ မႃးၵႄႈႁိူၼ်းမႄႈမႃးတႃႇ ၵႂႃႇသၼ်လၢၵ်ႈ ၽိူၼ်ပၼ်ႇၵိၼ် မႃးသေႃးတၵ်းမေႃႈ ၶဝ်ႈမေႃႈၽၵ်း မဝ်ႇႁိုဝ်ဝႆႉၵိုတ်းသင် ႁိုဝ်ဝႆႉၵိုတ်းသင်ၼႆၼႄႇ ၼႆၼႄႇၼေႃႈ။ သင်ဝႃႈလုၵ်ႈၵေႃႈ ၵျွင်းလႅတ်ႈဝႅၼ်ဝူၼ်ႉ ၼွၼ်းထူၼႂ်းႁိူၼ်း ၸိူၼ်းတူဝ်ဝၢင်းၶျႃး ဢလႃးတႄႉ တၢင်းႁၢႆႉသၢႆၵေႃႈ တိုၼ်းမဝ်တူၺ်းၼႃႈတူၺ်းလင်။ ဝၢင်းမႃးတႄႉ မၢင်ပွၵ်ႈၶမ်း လုၵ်ႈၵိၼ်ယဝ်ႉၶၢႆပႅတ်ႈ ၶမ်းမႄႈၵႃႈၼႅတ်ႈၵဵပ်း မႃးၵွပ်ႈၵိၼ်ၶိုၼ်းၼႆႉ ၵိၼ်ဢႃႈၶိုၼ်း။ လူင်တႄႉ ဢမ်ႇႁူႉဢမ်ႇပွင်ႇ ၽွင်းဢၼ်ပီႈတႃႇမႃႇတႃႇ ၽြႃးၶမ်းၸဝ်ႈ ပေႃးသုၵ်ႉသၼ်ႇသဝ်ႇ ႁႃလွင်ႈၶမ်းငိုၼ်း။ တိုၼ်းၼႃႈသမ်ႉမႃး မၢင်ပွၵ်ႈယင်းတိုၵ်ႉၵိၼ်ၶဝ်ႈ ပၢႆလေႃးဝႅၼ်ယဝ်ႉ ဢဝ်ၼမ်ႉၽၵ်းပိၼ်ႇ ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃႈၶီႈၼုၵ်ႉၵူၼ်း ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃႈၶီႈၼုၵ်ႉၵူၼ်း ထႅင်ႈၼႆႉ။ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇသီႇ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇလီ မႄႈသီၶႆႇၼုင်ႈ တုၵ်းယွၼ်းပိူင်လႂ် ပိၵ်ႉသမ်ႉၶၢၼ်ႉၸႂ် ၵႃႈၼႅတ်ႈသိုဝ်ႉပၼ်မူၼ်းၸေး ၵွၼ်ႇလၢင်းသေဢွၼ်ႇသၢႆ လႆႈၽိတ်းၽူၼ်ၼႆ။ သဵမ်ႈတီႈၵူၼ်းလႄႈတင်းသိူဝ် မၢင်မိူဝ်ႈၶူဝ်း ပေႃႈၶူဝ်း မႄႈပေႃႈၽင်ယွၵ်ႇ ၼႅတ်ႈၸွႆႈယဵပ်ႇၸုၵ်း မုၼ်ၼုင်ႈဝဵၼ်း ႁွတ်ႈတူဝ်ၶိင်းၼႂ်းတူဝ်ၶိင်း။ ၶႂ်ႈၵိၼ်ပေႃးလႆႈၶ ၸၢႆးယိင်း ၵိင်ႇမိူဝ်ႈၽွင်းလုၵ်ႈယၢင်ႈလဵၵ်းပႆယႂ်ႇ လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ် လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ်ၼႆႉ ၼႆႉ။ ၵၢၼ်လႅၼ်သႂ်ႇႁဵၼ်းဢဝ်တၢင်းလၵ်း ၶဝ်ႈၽၵ်းႁဵတ်းပၼ်ဢၼ်ပဵၼ်ငိုၼ်း တေသိုဝ်ႉဢဝ်တၢင်းၵိၼ် ပၼ်ပဵၼ်ဝၼ်းဝၼ်း လႆႈယွၼ်းႁၢင်ႈမဝ်ႇထၢၼ်ႇ ၶွင်သမ်ႉယင်းပႆႇမေႃႁူႉတၢင်းယၢၵ်ႈတၢင်းပၢၼ်။ ပၢၼ်မိူဝ်ႈယင်း ပၢၼ်မိူဝ်ႈၽွင်းလုၵ်ႈယင်းလဵၵ်ႉလႅင်ႇ တႅင်ႇသီႇမီးၸၢႆး ၵၢၼ်ၵဵပ်းဢွမ်ႇငွမ်ႇ ယႂ်ႇပဵၼ်ၵူၼ်းၼႆႉပဵၼ်ဢႃႇၵူၼ်း။ ၶႂ်ႈၵိၼ်တႄႉၵေႃႈမီးမီး ၶႂ်ႈလႆႈၵေႃႈပေႃးပေႃးၼေႃႈၼေႃႈဢဝ်ၵႂႃႇ။ မႃႇတႃႇၵေႃႈပဵၼ်မေးၸွမ်းၸၢႆး ပၼ်လုၵ်ႈယိင်းလုၵ်ႈၸၢႆးဢွၼ်ပၢၼ်ထၢၼ်ႇပေႃးမူၼ်း။ ၼွၼ်းၼႃႈႁိူဝ်ႈၸွမ်းလုၵ်ႈလၢင်း ႁၢင်ႈၶမ်းမႄႈပေႃႈၶႂ်ႈသပ်းယွင်ႈ ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင် ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင်ၼႆၼႆႉ ၵုင်ႇပေႃႈၵုင်ႇမႄႈ ဢၼ်ဝႃႈၼႆႉ မၼ်းယႂ်ႇ မၼ်းၵႂၢင်ႈၼႃႇ ဢၼ်ဝႃႈၼၼ်ႉ ၶႂ်ႈဢၼ်လုၵ်ႈယိင်းလုၵ်ႈၸၢႆးတင်းလၢႆ မီးတၢင်းပွင်ႇၸႂ် ႁၼ်ထိုင်သေၵမ်း။ ၸႃႉ တေႃႇၸႃႉ မၢၵ်ႇၼႃႈၵပ်းၶဝ်ႈယဵၼ် လုၵ်ႈလီပႃးဢဝ် ပေႃႈမႄႈၶိုၼ်ႈၽႃႉ၊ လုၵ်ႈၸႃႉပႃးဢဝ် ပေႃႈမႄႈၵႂႃႇလုမ်ႈ၊ လမ်းၼမ်ႉႁႂ်ႈထိုင်သၢႆး၊ တူၵ်းငရၢႆးႁႂ်ႈထိုင်ၵူၼ်ႈမေႃႈ၊ လမ်းလိမ်းလၢတ်ႈၵေႃႈမဝ်၊ လမ်းလိမ်းဢဝ်ၵေႃႈပိူင်ႈၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သြႃႇသမႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃးမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တီႈလႆႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် ၼဵၵ်းတိတ်းတၢမ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶဝ် ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်းၼမ် တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈပၢတ်ႉထၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇႁဝ်းၶႃႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်ႉ ၶႂ်ႈယဵၼ်ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်းတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပႃးလႆႈၸႂ် ၸႅတ်ႈၸၢင်ႇတၢင်းလႅင်းပၢင်ႇ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူႈၵႆႈတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်ႉ ၶႂ်ႈယဵၼ်ၶႂ်ႈတူၵ်းၶႂ်ႈတွၼ်း ပၵ်းပိူင်ယိူင်းမၢႆ တီႈလႆႈၶျႃႉဝႆႉ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ ႁႂ်ႈလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း လုင်းဢလၢင်းဢလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ၵွပ်ႈပိူဝ်ႈပုၼ်ႈၽွၼ်း ပတိပတ်ႉတိ ပူႇၸေႃႇၵေႃႈ ႁႂ်ႈၵိူတ်ႇတၢင်းယူႇလီမၢၵ်ႈမီး မိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇလီမၢၵ်ႈမီး လီပဵၼ်ၵတ်းယဵၼ်တူဝ်ႈတွၼ်း တဵမ်ထူၼ်ႈၸေးၸုင်ႇ ဢႃႇယုၽွၼ်းလီ မျႃႉထွင်ႇမျွၵ်ႉပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉၼမ်ႉတႃလုၵ်ႈၸၢႆးလႆ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ၽၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိူဝ်းလႆႈငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ မိူဝ်ႈလဵဝ် လုၵ်ႈၸၢႆးမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်လႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ထုင်ႉမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈလႄႈ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵ တေလီတေၵျႃႉ ၸိူဝ်ႉၸၢတ်ႈႁဝ်းၶႃႈ ပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး လွင်ႈၽႃႇသႃႇ တႃႇတီႈတေမီး ႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵႂၢမ်း တေႃႇတၢင်းမိူၵ်ႈတၢင်းလိူင်ႇ ဢၼ်ၼႆႉ သႃႇသၼႃႇ ၽႃႇသႃႇ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး မေႃတႅမ်ႈ မေႃႁေႃး မေႃတီႉ မေႃတွင်း မေႃလူ မေႃတူၺ်း ၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ သူပ်းမေႃဢႃႇၼႃႇ မေႃယုမ်ႉ လင်ႇၵႃႇၵပ်ႉယႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၵႂၢမ်းလူင်ၵႂၢမ်းလွင်ႈၶူင်း လင်ႇၵႃႇၵပ်ႉယႃႇ ၵႂၢမ်းလီၵႂၢမ်းၵျႃႉ ၸိူဝ်ႉၸၢတ်ႈ ဝွၵ်းဝၢၵ်ႇပဵၼ် လင်ႇၵႃႇၵပ်ႉယႃႇ ၵႂၢမ်းတႆးပၢၼ်မႂ်ႇ ၵႂၢမ်းတႆးပၢၼ်ၵဝ်ႇ ပဵၼ်ပုၼ်ႈၽွၼ်းလီၶႃႈ ၶိုင်ပွင်ဝႆႉပၼ်ၸေးၸုင်ႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈဢေႃႈ။ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တင်းႁူင်းပွႆႇသဵင် တင်းဢွမ်လူမ်း တင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ်လုၵ်ႈလၢၼ်ၵေႃႈ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ် ၽိတ်ႈမွၵ်ႇလၢတ်ႈပၼ်ယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်းၼမ် တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ တဵင်ႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်း မႃးႁူပ်ႉထူပ်းယၢမ်းမိူဝ်ႈၼႆႉ ၵေႃႈလႆႈယုၵ်ႉယွင်ႈဢဝ်ၵုင်ႇမုၼ် တၢင်းပဵၼ်ပေႃႈပဵၼ်မႄႈ လွမ်မုၼ်တူၼ်ၸႂ်ပၼ် ပဵၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၸၢႆးမူးလိင်ႇ ၸႃႇတိတၢင်းၵေးသီး မီးယူႇတၢင်းဝဵင်းႁႅင် ပဵၼ်လုၵ်ႈလၢၼ်ၶွင်မႄႈထဝ်ႈသႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လၢႆးႁႆႈၵွင်မွင်းတႆးမဝ်ႇၵႃး ႁူပ်ႉထူပ်းယၢမ်းမိူဝ်ႈၼႆႉ လႆႈဢဝ်ၼမ်ႉၵႂၢမ်း ဢမတ တၢင်းတႅမ်ႈတၢင်းႁွင်ႉ ၽူႈၶႅၼ်ႇၽူႈလူင်ႉလႅၼ်ႇ ၸိုဝ်ႈသဵင်လိုဝ်းလင် လၢႆၵပ်းလၢႆပၢၼ် လုၵ်ႈလၢၼ်ပီႈၼွင်ႉတႆး ၸိုဝ်ႈဝႃႈ ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်း မၵ်ႉႁူဝ်ၸႂ်မႄႈလၢတ်ႈၵႂၢမ်း ပီႈၼွင်ႉႁဝ်းၶႃႈၼေႃႈ။ လွမ်မုၼ်တူၼ်ၸႂ်ပၼ် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈၼၼ်ႉ တေမီးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵ တေလီတေၵျႃႉ ၸိူဝ်ႉၸၢတ်ႈႁဝ်း ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆၶႃႈ ၵိူတ်ႇပဵၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ပေႃးႁဝ်းၶႃႈၼၼ်ႉ မီးတၢင်းၵူဝ်ယမ် မီးတၢင်းၼပ်ႉယမ် တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇၵူၼ်းလႄႈၵူၼ်းၼင်ႇၵၼ် ႁူႉၸၵ်းဢၢၼ်းၼႃႈ ႁူႉၸၵ်းၵူဝ်ယမ် ႁူႉၸၵ်းၼပ်ႉယမ်တေႃႇၵၼ် ႁဝ်းတေယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ပႅၵ်ႇသမ်ႉဝႃႈ ဢမ်ႇထိုင်တၢၼ်ႇဝႃႈ ႁဝ်းၼႆႉပဵၼ်ၶိင်းသထေး ၼၢႆးသထေးၼေႃႈ ႁိူၼ်းဢုတ်ႇႁိူၼ်းတႅၵ်ႈ တဵမ်ဝၢၼ်ႈတဵမ်ဝဵင်းၼေႃႈ သေတႃႉၼႆၵေႃႈ မီးပွႆးမီးလၢမ်း ဝၢၼ်ႈတႂ်ႈဝၢၼ်ႈၼိူဝ် ၵိူဝ်ႁိူၼ်းတႂ်ႈၶဝ်ႈႁိူၼ်းၼိူဝ် ၵႂႃႇၵႂႃႇမႃးမႃးႁႃၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇဢဝ်ပေႉဢဝ်ၵၢၼ်ႉ ဢမ်ႇၶႂ်ႈမၢပ်ႇၶႂ်ႈမႂ် ဢမ်ႇၶႂ်ႈႁႅမ်ၶႂ်ႈငႅၼ်းတေႃႇၵၼ်ၼႆၵေႃႈ မၼ်းတေပဵၼ်ပုၼ်ႈၽွၼ်းလီ ႁဵတ်းႁႂ်ႈၸိူဝ်ႉၶိူဝ်းလႄႈ ၽႃႇသႃႇၽိင်ႈထုင်း တေယူႇလူၺ်ႈၸွမ်းၵၼ်ၵႂႃႇၼႃႈ။ ႁဵတ်းႁႂ်ႈပၢၼ်ၵူၼ်းႁဝ်းၶႃႈ တေမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး တႃႇဝုၼ်ႇပုၼ်ႈၽွၼ်း ၶိူဝ်းပေႃႈၶိူဝ်းမႄႈ တေယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈၼေႃႈ။ ၵူၼ်းတီႈမီးဢသၢၵ်ႈသၢႆၸႂ်ဢၼ်ဝႃႈၼၼ်ႉ လႆႈဝူၼ်ႉလီ လႆႈႁဵတ်းလီ လႆႈလၢတ်ႈလီ တေႃႇတူဝ်ၸဝ်ႈၵဝ်ႇၼႄႇ တေႃႇၵူၼ်းႁိမ်းႁွမ်းၼႄႇ တေႃႇတႆးၵေႃႉတႆးသေႈၼႄႇ ႁဝ်းပဵၼ်ယူႇၼႂ်းသၽႃႇဝပဵၼ်လုၵ်ႈ လႆႈဝူၼ်ႉလီ ႁဵတ်းလီ လၢတ်ႈလီ တေႃႇပေႃႈတေႃႇမႄႈ ႁဝ်းလႆႈတႄႇၼႃႈႁိူၼ်းတႃယေး လႆႈဢဝ်ၽူဝ် လႆႈဢဝ်မေး ၵမ်းလိုၼ်းသုတ်း လုၵ်ႈလၢင်းႁဝ်းၵေႃႈ တေပဵၼ်ၼင်ႇၼၼ်ၼေႃႈ။ လုၵ်ႈလၢင်းႁဝ်းၵေႃႈ တေမီးတၢင်းယဵၼ်ႇငႄႈ ၼပ်ႉယမ်တေႃႇပေႃႈတေႃႇမႄႈ ဢမ်ႇမိူၵ်ႈဢမ်ႇလိူင်ႇ မၼ်းပဵၼ်ၼင်ႇၼႆၶႃႈ။ ပေႃးႁဝ်းၶႃႈၼၼ်ႉ ပဵၼ်ၵူၼ်းဝူၼ်ႉဢမ်ႇလီ ႁဵတ်းဢမ်ႇလီ လၢတ်ႈဢမ်ႇလီ တေႃႇပေႃႈတေႃႇမႄႈ တေႃႇၽူႈမီးၵုင်ႇမီးမုၼ် ပိူၼ်ႈယၢမ်ႈၵဵပ်းလဵင်ႉႁဝ်း ၸဵမ်လဵၵ်ႉၸဵမ်လႅင် ၵမ်းလိုၼ်းသုတ်းမႃးၵေႃႈ ၵိၼ်ၼိူဝ်ႁိူၼ်း ၶီႈယူႇၼိူဝ်လင်ၶႃးႁိူၼ်းပိူၼ်ႈ ၸႃႉၸိူဝ်းၼႆႉၶႃႈ။ ဝူတ်ႈၵၢမ်ႇၸႃႉၸိူဝ်းၼႆႉ မၼ်းၵေႃႈဢမ်ႇၵႂႃႇတၢင်းလႂ် မၼ်းတေၶိုၼ်းမႃးတွပ်ႇတႅၼ်း ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ။ မၢင်ၵေႃႉမႃးတွပ်ႇတႅၼ်း ၼႂ်းၸၢတ်ႈၼႆႉ လိူၼ်ၼႆႉ ပီၼႆႉ၊ မၢင်ၵေႃႉဢမ်ႇတၼ်းလႆႈတွပ်ႇတႅၼ်းၵၼ်ၶိုၼ်းၵေႃႈ လႆႈလူႉႁၢႆတၢႆပႅတ်ႈ ၵိုင်ႉၵၢင်ႉၵလိူတ်ႈၵလၢတ်ႈ ၺႃးပိူၼ်ႈႁႅမ်ပႅတ်ႈဝႃႈ ၺႃးၽေးၶဵၼ်ဢၼ်ႇတရႄႇဝႃႈ ၸႂ်လဵၵ်ႉၶေႃးၶူမ် မီးတီႈပိုင်ႈတီႈဢိင် ၵႂႃႇၵျွၵ်ႉတူၵ်းၼမ်ႉတၢႆဝႃႈ မတ်ႉၶေႃးတၢႆပႅတ်ႈဝႃႈ ၸႃႉၸိူဝ်းၼႆႉ ႁႅမ်ႁၢင်ႈတူဝ်ၸဝ်ႈၵဝ်ႇတၢႆပႅတ်ႈ ဝူတ်ႈမၼ်းၵေႃႈ တေတူၵ်းသႂ်ႇလုၵ်ႈသႂ်ႇလၢင်း ဢမ်ႇၼၼ်ၵေႃႈ ပုၼ်ႉဢႃႉ ၵႂႃႇၺႃးၵၼ်ၸၢတ်ႈတၢင်းၼႃႈ လႆႈမႃးပဵၼ်မႃပႂ်ႉႁိူၼ်းပိူၼ်ႈၼႄႇ မႃးပဵၼ်ပိၵ်ႉတူပိၵ်ႉတႃၼႄႇ တေပဵၼ်ၵူၼ်းလႆႈပဵၼ်ၼႄႇ ၶၢၼ်ယူႇၼႂ်းမိူင်းၽီၼႄႇ ၼၼ်ႉ ပုတ်ႉထၵေႃးတမ ထိုင်လႆႈႁွင်ႉဝႃႈ ၵၢမ်ႇလီ ပေႃးမၼ်းယူႇတီႈတူဝ်ႁဝ်း ပေႃးႁဝ်းဝူၼ်ႉလႆႈလီ တၢင်းႁဵတ်းတေလီ တၢင်းလၢတ်ႈၵေႃႈတေလီၸွမ်းမႃး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်းၼႆႉ တၢင်းပဵၼ်မႄႈၶွင်ၵူၼ်း မိူဝ်ႈႁဝ်းႁိူဝ်ႉ မိူဝ်ႈႁဝ်းႁဵတ်းၵၢၼ်ႁိူဝ်ႉ ၵႂႃႇႁိူဝ်ႉ ပႆႁိူဝ်ႉ ဝူၼ်ႉႁိူဝ်ႉ ႁိူဝ်ႉၵူႈသမ်ႇၵူႈလွင်ႈ ႁဝ်းတေႃႉႁဝ်းတၢင်ႇ ဢမ်ႇဝႃႈတိုၵ်ႉပဵၼ်သၢင်ႈပဵၼ်ၸၢင်းယူႇၵေႃႈယဝ်ႉၶႃႈ ႁဝ်းတေၶုၵ်းၸႂ်လႆႈတၢင်းပဵၼ်ပေႃႈ ပေႃႈတေမႃးၸွႆႈမိူဝ်ႈလႂ်ၼေႃႈ ပေႃႈၸွင်ႇမီးငိုၼ်းတေၸွႆႈထႅမ်ပၼ်ၵဝ်ၼေႃႈ ၼႄႇ ပေႃးႁဝ်းဢၼ်ၼႆႉမႃး ပေႃးႁဝ်းတွင်ႉမႆႈမႃး ၶႂ်ႈၵိၼ်ၶႂ်ႈၼုင်ႈၶႂ်ႈဝႆမႃး ၶုၵ်းၸႂ်လႆႈၽႂ် ၶုၵ်းၸႂ်လႆႈမႄႈ မႄႈ တွင်ႉမႆႈၶဝ်ႈမႄႈ ၶႂ်ႈၵိၼ်ၼိူဝ်ႉမႄႈ ၶႂ်ႈၵိၼ်ၽၵ်းမႄႈ ၶႂ်ႈၵိၼ်ၶဝ်ႈမုၼ်းမႄႈ ၶႂ်ႈၵႂႃႇလႄႇပွႆးမႄႈ ၶႂ်ႈႁၢင်ႈၶိူင်ႈမႄႈ တွင်ႈထၢမ်ႁႃမႄႈယူႇတႃႇသေႇ။ ၼၼ်ႉ ပေႃးၸိူင်ႉၼင်ႇၼၼ် ၼႂ်းမၢၵ်ႇတႃပေႃႈတင်းမႄႈ ႁၼ်လုၵ်ႈၼၼ်ႉပဵၼ်လုၵ်ႈယူႇတႃႇသေႇ။ ဢမ်ႇဝႃႈလုၵ်ႈၼၼ်ႉ တိုၵ်ႉလဵၵ်ႉတိုၵ်ႉလႅင်သေတႃႉၼႆၵေႃႈ ဢမ်ႇဝႃႈလုၵ်ႈၼၼ်ႉ လႆႈပဵၼ်ထိုင်ပူႇၵႄႇပူႇၵၢင်ႉ ဢုၵ်ႉၵထ ပဵၼ်ၶိင်းသထေး ၼၢႆးသထေး ၵႃႈလႆႈမေးႁၢင်ႈလီ လႅပ်ႈလဝ်းပၢၼ်ၵူၼ်းႁဝ်း ၵႂႃႇလႆႈၽူဝ်သထေးသေတႃႉၼႆၵေႃႈ ၼႂ်းမၢၵ်ႇတႃပေႃႈတင်းမႄႈၼၼ်ႉ ႁၼ်လုၵ်ႈဝႃႈပဵၼ်လုၵ်ႈယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်းၶႃႈ ၸိူဝ်းၸႃႉ မီးပၵ်းပိူင်လႆႈယိူင်းမၢႆ ႁဝ်းလႆႈမႃးၵိူတ်ႇၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရသေတႃႉၼႆၵေႃႈ ပေႃႈမႄႈႁဝ်းတေပဵၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ႁဝ်းၵေႃႈပဵၼ်ၵုသူဝ်ႇလီယဝ်ႉ တီႈႁဝ်းလႆႈယူႇပႃႈတႂ်ႈႁူမ်ႈငဝ်းပေႃႈမႄႈ ႁဝ်းလူဝ်ႇၼပ်ႉယမ်ၵူဝ်းၵႂၢႆႇတေႃႇပေႃႈမႄႈ ႁႃၽွင်းယၢမ်းလူလွမ်လုမ်းလႃး ႁႃၽွင်းယၢမ်းတႃႇတီႈတေလႆႈမႃးၵိၼ်ၶဝ်ႈႁူမ်ႈၽိူၼ် တူၺ်းလိူမ်ႁူမ်ႈႁူၺ်ႇ ဝူၺ်ႇမႅတ်ႉတႃႇႁူင်းႁွင်ႈ ၵၢင်ၸွင်ႇႁူမ်ႈလူင် သူင်ႇတၢင်းႁၵ်ႉတၢင်းပႅင်းတေႃႇၵၼ် လူလွမ်လုမ်းလႃးၵၼ် ႁၵ်ႉၵၼ် ၸဵမ်မိူဝ်ႈတိုၵ်ႉၵႂႃႇလႆႈပႆလႆႈ တိုၵ်ႉပဵၼ်ၵူၼ်းယူႇၼႆႉ ဝႃႇသၼႃႇႁဝ်းဢမ်ႇလႆႈထုၵ်ႇယူႇပႃႈတႂ်ႈႁူမ်ႈငဝ်းပေႃႈမႄႈ ႁဝ်းၵေႃႈယႃႇပေလိုမ်းၶႃႈ ၶုၵ်းၶူၼ်ႉဝူၼ်ႉလႆႈ ၵဝ်မၢၵ်ႈမီးလီပဵၼ်ယဝ်ႉၼေႃႈ ဢမ်ႇပႆႇမၢၵ်ႈမီးလီပဵၼ်ၼေႃႈ ၶုၵ်းၸႂ်လႆႈပေႃႈၼေႃႈ ၶုၵ်းၸႂ်လႆႈမႄႈၼေႃႈ ၵိူတ်ႇမႃးၵဝ်ၽၢၼ်ပေႃႈၼေႃႈ ၵိူတ်ႇမႃးၵဝ်ၽၢၼ်မႄႈၼေႃႈ ၶႂ်ႈလူၵၢပ်ႈဢၢပ်ႈပၼ်ၵေႃႈ ယႃႇပေလိုမ်း ၶုၵ်းၶူၼ်ႉဝူၼ်ႉႁႃၶၢဝ်းယၢမ်းသေလႄႈ လူၵၢပ်ႈဢၢပ်ႈဢဝ်ၵုသူဝ်ႇၽွၼ်းလီ လႆႈယိပ်းယိုၼ်ႈသူင်ႇပၼ် တၢင်းပဵၼ်ပေႃႈပဵၼ်မႄႈ ႁဝ်းႁူႉၼႂ်းတၢင်းဝူၼ်ႉတၢင်းႁဵတ်းၼင်ႇၼႆယဝ်ႉၵေႃႈ ယႃႇပေလိုမ်းၶႃႈ ပၢၼ်ၵူၼ်းထႅင်ႈမဵဝ်းၼိုင်ႈၵေႃႈ ၶႂ်ႈပၢၵ်ႇတွၼ်ႈထိုင်ပီႈၼွင်ႉတႆးၵေႃႈ ၵဝ်ၵိူတ်ႇမႃးၼေႃႈ ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ်ၼေႃႈ ၵဝ်ၵိူတ်ႇမႃး ပေႃႈၵဝ်ၵေႃႈ ၺႃးပိူၼ်ႈႁႅမ်ပႅတ်ႈ ၺႃးၽူႈမိူၵ်ႈၽူႈလိူင်ႇၽူႈယႂ်ႇ ၵူၼ်းလူင်မေႃးမေးၵၼ်ယဝ်ႉ ႁဵတ်းႁႂ်ႈပေႃႈႁဝ်းလႆႈၺႃးပိူၼ်ႈႁႅမ်ပႅတ်ႈ ငႅၼ်းပႅတ်ႈ ၺႃးႁႂ်ႈမႄႈႁဝ်းလႆႈတၢႆၵႂႃႇ ဢွၼ်တၢင်းတႃႇတီႈတေလုမ်းလႃးလဵင်ႉလုၵ်ႈ ပေႃးဢမ်ႇတၼ်းလႆႈလဵင်ႉ ႁဵတ်းႁႂ်ႈပၢၼ်ၵဝ်လႆႈၽၢၼ်ပေႃႈလႆႈၽၢၼ်မႄႈ ႁဝ်းလႆႈမႃးတႄႇၼႃႈႁိူၼ်းၼႆၵေႃႈ တႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေးၼႆၵေႃႈ ယႃႇပေလိုမ်းၶႃႈ။ ႁဝ်းၵေႃႈပၢၼ်ႁဝ်း ၸုပ်ႈႁဝ်း ယႃႇပေႁႂ်ႈလုၵ်ႈလၢင်းႁဝ်းလႆႈၽၢၼ်ပေႃႈၽၢၼ်မႄႈ မိူၼ်ၼင်ႇႁဝ်းလႆႈၽၢၼ်။ မွင်ၵေႃႉဢမ်ႇပွင်ႇၸႂ် ၸွင်ႇႁၼ်ၶႃႈ ဢလူဝ်းလူဝ်း။ ဢဝ်လုၵ်ႈပႅတ်ႈဝၢၵ်ႈပႅတ်ႈဝိူဝ် ဢေးလူလုၵ်ႈဢွၼ်ႇၶႃႈ။ တေလႆႈၽၢၵ်ႇတွၼ်ႈထိုင်ၼင်ႇၼႆၶႃႈ။ ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၽၢၼ်ပေႃႈၽၢၼ်မႄႈ ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ်ၶႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ႁဝ်းၶႃႈၵေႃႈ ဢမ်ႇပၢတ်ႈထၼႃႇ တႃႇတီႈတေႁႂ်ႈပေႃႈမႄႈမိူင်းတႆး လႆႈၽၢၼ်လုၵ်ႈၽၢၼ်လၢၼ် ၼႂ်းၵႄႈၵၢင်မိူင်းလေႃးၵႃႉၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းလဵင်ႉလႆႈၵႃႈႁိုဝ် လူလွမ်လုမ်းလႃးလႆႈၵႃႈႁိုဝ် တင်းၽူဝ်တင်းမေး ယိင်းလႄႈၸၢႆး ၸၢႆးလႄႈယိင်းၵေႃႈ တိူင်းပၢင်ႇၵၼ်ဢေႃႈ။ ႁဝ်းမီးတၢင်းလႆႈၵႃႈၼႆႉသူ လုၵ်ႈႁဝ်းဢဝ်ၵေႃႉလဵဝ်ၼေႃႈ။ ၽူဝ်မီးပိင်ႇၺႃႇၺၢၼ်ႇ မွၵ်ႈၵႃႈၼႆႉၼေႃႈ ဢဝ်သွင်ၵေႃႉၼေႃႈသူၼေႃႈ။ ဢၼ်ၼႆႉ တၢၼ်ႇလီတိူင်းပၢင်ႇၵၼ် ယိင်းလႄႈၸၢႆး ၸၢႆးလႄႈယိင်း တေလႆႈၽၢၵ်ႇတွၼ်ႈပၼ်ၼင်ႇၼႆ ၵွပ်ႈပိူဝ်ႈဝႃႈ ၼႂ်းလိူၼ် 4 ၼႆႉ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေးၵေႃႈ တင်းၼမ်ၼေႃႈ။ တႄႇၼႃႈႁိူၼ်းတႃယေးၵေႃႈ ယႃႇပေၸႂ်ႉ တေႃးသ မေႃးႁ ဢဝ်တၼ်ႇႁႃႇၵိလေႇသႃႇ ဢွၼ်ႁူဝ်ထူဝ်းတၢင်းသေလႄႈ မိူၵ်ႈၵျၢမ်းတေႃႇၵၼ် ၵူၼ်းၸၢႆးၵေႃႈ ၵဝ်ၶႅၼ်ႇမေႃႈ ၵဝ်ဢဵၼ်ႁႅင်းၼမ်သေမႂ်းမေႃႈ ပေႉၵိၼ်ပိတ်ႉလုၵ်ႈပိတ်ႉမေး ၵူႈၶမ်ႈၵူႈၼႂ် ၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ မီးဢဵၼ်ႁႅင်းၵႅၼ်ႇၶႅင် လူင်ႉလႅၼ်ႇတၢင်ႇလႂ်ၵေႃႈ ၶတ်းၸႂ်ၵျိူဝ်းၸႃး တႃႇတီႈတေဢဝ်ငိုၼ်းၶဝ်ႈႁိူၼ်းၶဝ်ႈယေးမႃးၼၼ်ႉ ပဵၼ်ငိုၼ်းတီႈမူတ်းတီႈသႂ် တီႈမၼ်းၸႅတ်ႈမၼ်းၸၢင်ႈ တႃႇတီႈတေထွင်ႇပိူင်းပၼ် ၼႃႈႁိူၼ်းတႃယေး တေႃႇပေႃးလုၵ်ႈလၢင်းလႆႈပဵၼ်ၶၢမ်ႇပဵၼ်ၸၢင်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ တႃႇဝုၼ်ႇပုၼ်ႈၽွၼ်း ႁဵတ်းဢၢင်ႈသၢင်ႈပွင်ဝႆႉ မၼ်းတေပဵၼ်ပုၼ်ႈၽွၼ်းလီၶႃႈၼေႃႈ။ မၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်း ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ် ၼဵၵ်းတိတ်းတၢမ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်သွၵ်ႈၵျေႃႇ ဝၼ်းသုၵ်း တီႈ 13 ၼႂ်းလိူၼ်ႁူဝ်ႈတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 10 ၶမ်ႈ မိူဝ်ႈၼႆႉၶႃႈ။ လိူၼ် 4 ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ဝၼ်းဢင်းၵႃး။ ၵူၼ်းဝၼ်းဢင်းၵႃး တေတႆႈတဵၼ်းလိူၼ် 4 ၸွင်ႇလႆႈ လီၵူဝ်ၵႆႇတႆႈၼႃႈ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 4 ပဵၼ်လိူၼ်ၵူပ်ႉဢေႃႈ ပေႃးလပ်းတေလႆႈလပ်းၵိၵ်ႉၶႃႈ တေၵႂႃႇလပ်းႁူပ်ႉထူပ်းၺႃး ပွၵ်ႈတေႃႇႁူဝၼ်းပုတ်ႉ တီႈ 18 တေပဵၼ်လိူၼ် 4 လွင်ႈ 15 ၶမ်ႈ လိူၼ် 4 လပ်း လိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈၵေႃႇတင်ႈ ပုၵ်းတင်ႈၵၼ်ယူႇယဝ်ႉ။ ၵူၺ်းၼႃႇဝႃႈ ပိူၼ်ႈတေလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တေတႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ပိူၼ်ႈတေၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ မိူၼ်ၼင်ႇၸိူဝ်းၸႃႉပဵၼ်ပီမႃႉၶမ်း ၼႂ်းပီငူးဢွၼ်ႇယူႇ ၼႂ်းပီၵေႃးၸႃႇ မိူဝ်ႈလဵဝ်တိုၵ်ႉပဵၼ်ပီၵေႃးၸႃႇ 1387 ၶူႈယူႇၼႆလႄႈ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဝၼ်းဢင်းၵႃးလႄႈၸၼေႇ ၸႃႉၸိူဝ်းၼႆႉၶႃႈ။ ထိုင်ၽွင်းယၢမ်းလိူၼ်လပ်းမႃး ပိူၼ်ႈတေလႄႇၵၼ်ၽိတ်ႈပၢင်း ပုၵ်ႉၸေႃႇၵူဝ်းၵႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈ မူၼ်ႉမေးၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းလႄႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ပိူၼ်ႈ ၸိူဝ်းၸႃႉပိူၼ်ႈယုမ်ႇယမ်ၼပ်ႉယမ်ၶႃႈ ၵျၢင်ႉၵမ်ၼပ်ႉယမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လိူၼ်လပ်း ပိူၼ်ႈၵေႃႈတႆႈယူႇတႃႇသေႇ ၼင်ႇႁိုဝ်တၢင်းယူႇလီမၢၵ်ႈမီး ၵၢမ်ႇၸတႃႇဝႃႇသၼႃႇပိူၼ်ႈၼၼ်ႉ တေလႆႈယူႇလူၺ်ႈတၢင်းယူႇလီတၢင်းမၢၵ်ႈမီး တေယူႇၵႂႃႇ ၸၢမ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လိူၼ်လပ်း ပိူၼ်ႈၵေႃႈတႆႈပႅတ်ႈၵၼ်ယူႇတႃႇသေႇ။ ပၢႆဢမ်ႇပေႃးၼႆႉၶႃႈ လိူၼ် 4 လပ်းၼႆႉ ပီႈၼွင်ႉၵူၼ်းထႆး မၼ်းတေပဵၼ်ၽွင်းယၢမ်းတႃႇတီႈတေလႅၵ်ႈလၢႆႈပီပိုင်ႈပီဢိင်ပိူၼ်ႈၶႃႈ။ ပီႈၼွင်ႉၵူၼ်းထႆးၼႆႉ တေလႅၵ်ႈလၢႆႈ ပီငူးဢွၼ်ႇ တေယဵၼ်းၵႂႃႇပဵၼ်ပီမႃႉ ပီငူးဢွၼ်ႇပိူၼ်ႈတေသုတ်းသဵင်ႈ ၼႂ်းဝၼ်းလိူၼ် 4 လပ်း ပွၵ်ႈတေႃႇႁူဝၼ်းပုတ်ႉ တီႈ 18 ပေႃးၵျႃႇသပတေး ဝၼ်းၽတ်း တီႈ 19 လိူၼ် 5 မႂ်ႇ 1 ၶမ်ႈ ပိူၼ်ႈၵေႃႈတေပဵၼ်ပီမႃႉပိူၼ်ႈၵမ်းလဵဝ်ဢႃႉ ပီႈၼွင်ႉၵူၼ်းထႆး။ ၵူၺ်းၼႃႇ ပီႈၼွင်ႉၵူၼ်းယူၼ်း ပီႈၼွင်ႉၵူၼ်းမိူင်း ပီႈၼွင်ႉတႆး တႆးၶိုၼ် တႆးလိုဝ်ႉ တႆးယွင်း ပီႈၼွင်ႉၶႄႇ ၶၢင် ယၢင်း တႆး ပလွင် ပဢူဝ်း ၸႃႉၸိူဝ်းၼႆႉၶႃႈ တီႈႁဝ်းၼပ်ႉယမ်ပုတ်ႉထသႃႇသၼႃႇတႄႉ ပီပိုင်ႈပီဢိင် တေၵႂႃႇလႅၵ်ႈလၢႆႈ ၽွင်းယၢမ်းသၢင်းၵျၢၼ်ႇၶိုၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်းသၢင်းၵျၢၼ်ႇၶိုၼ်ႈ တေလႅၵ်ႈလၢႆႈ ၼပ်ႉယမ်ၸွမ်းသၢင်းၵျၢၼ်ႇ ၼပ်ႉယမ်ၸွမ်းပီၵေႃးၸႃႇ ပီၵေႃးၸႃႇလႅၵ်ႈလၢႆႈ ၸွင်ႇၵွႆႈလႅၵ်ႈလၢႆႈ ပီပိုင်ႈပီဢိင်ၶႃႈ။ ပီပိုင်ႈပီဢိင် ဢမ်ႇလႆႈလႅၵ်ႈလၢႆႈၸွမ်း သၵ်ႉၵရဵတ်ႈပီတႆး ဢမ်ႇလႆႈလႅၵ်ႈလၢႆႈၸွမ်း ပီပုတ်ႉထသႃႇသၼႃႇ ဢမ်ႇလႆႈလႅၵ်ႈလၢႆႈၸွမ်း ပီဢင်းၵိတ်ႉ။ ပေႃးၸိူင်ႉၼင်ႇၼၼ် ၵႃႈပီပိုင်ႈပီဢိင် တေလႅၵ်ႈလၢႆႈၸွမ်း ပီၵေႃးၸႃႇ ပေႃးပီၵေႃးၸႃႇ 1387 ၶူႈ သုတ်းသဵင်ႈၵႂႃႇ ပေႃးယဵၼ်းၵႂႃႇပဵၼ် ပီၵေႃးၸႃႇ 1388 ၶူႈ ပေႃးၶဝ်ႈၵႂႃႇၼႂ်းပီမႃႉၼႆၵေႃႈ တေယဵၼ်းပဵၼ်ပီမႃႉၶမ်း ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတေႃႇႁူပုတ်ႉၵၢင်ဝၼ်းလႄႈ ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈ။ ၵႅတ်ႇၶႄႁႄႉၵင်ႈဝႆႉ ဢွၼ်တၢင်း ၽိတ်ႈပၢင်းပုၵ်ႉၸေႃႇမႃးတႆႈ ဢွၼ်တၢင်းတီႈတေယဵပ်ႇယၢင်ႈၶဝ်ႈၵႂႃႇၼႂ်းပီမႃႉၶမ်း မၼ်းတေႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႇယူႇၼႂ်း ဢယွႆႇဢႃႇယုဝႃႇသၵ်ႉၵႃႇႁိုဝ်သေတႃႉၼႆၵေႃႈ ၼင်ႇႁိုဝ်တၢင်းယူႇလီမၢၵ်ႈမီး ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇႁဝ်း တေႁိူဝ်ႈႁိူင်းပိူင်းသႂ် ၵွပ်ႈပိူဝ်ႈၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းလႆႈၵူဝ်းၵႂၢႆႇတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵျူဝ်းၵျူဝ်းပိူဝ်ႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ဢမ်ႇလီၵႂႃႇတႃႈပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ ၶွၼ်ႇၽႂ်ပၢႆႈႁွင်ႉ ၶွၼ်ႇၶွၼ်ႇပႆမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်းၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈ ၶိတ်ႉတူၵ်းသႂ်ႇၼင်ႇပႃႇသဝ်း ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမႅတ်ႈၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇတူင်ႉၼိုင် သုတ်ႉၶၢႆႉၶူဝ်းၵုၼ်ႇ ၼင်ႇႁိုဝ်တေလႆႈၸဵဝ်းၶၢႆဢွၵ်ႇၶႃႈ။ ယဝ်ႉၵေႃႈ လွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ သႂ်ႇၽုၼ်ႇသႂ်ႇပုၺ် မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ်ၶႃႈ တီႈဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇဢေႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈၸဝ်ႈမိူင်း တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လၢတ်ႈၸဝ်ႈတီႈၸဝ်ႈတၢင်း ၼႂ်းတိုၵ်းၼႂ်းလွၵ်းတႃႇသေႇ လွင်ႈၽုၵ်ႇလွင်ႈသွမ်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ၵေႃႈလႆႈလီၶႃႈ။ သိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ၶႃႈ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၼႆႉၶႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ပေႃးပဵၼ်တီႈၵႅၼ်ႇတီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းယဝ်ႉၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းႁၢင်လူင် သၼ်ပူႇလေး ၼွင်ၵႅဝ်ႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း ပီႈၼွင်ႉဝၢၼ်ႈမႃႉ လွႆတီႈ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်း ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ တီႈမႄႈဝၢင်းဢေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉၸွမ်တွင်း မႃးပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇလၽွၼ်း ၶွင်မႄႈတီႈမေႃႇ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႈ တၢင်းႁွတ်ႈ ၵႂႃႇပူႇၸေႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇလႆႈၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ၸိုဝ်ႈဝႃႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ပူႇၸေႃႇတီႈၼၼ်ႈဢေႃႈ။ ပီႈၼွင်ႉဝဵင်းၶုၼ်ယူမ်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႉ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပူႇၸေႃႇတီႈၼၼ်ႈဢေႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပၢဝ် ၵႂႃႇပူႇၸေႃႇတီႈ သႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ယူႇတီႈႁိမ်းထမ်ႈပႃ တီႈႁိမ်းထမ်ႈပႃ တီႈႁူၺ်ႈၽႃၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉ ၸိူဝ်းၸႃႉလႆႈၵၢတ်ႇလႆႈၵျႃႉ လႆႈၵၢတ်ႇလႆႈၵျႃႉ ၵႂႃႇယွမ်းတၼ်းပိူၼ်ႈၼေႃႈ။ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵၢင် မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် တီႈၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ တေသူးတွင်းထိုင် ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇႁဝ်းၶႃႈၼၼ်ႉ တေလႆႈပိုတ်ႇၽုၺ်ႇ ႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ တေၸွႆႈႁႂ်ႈပၢၼ်ၵူၼ်းႁဝ်းၶႃႈ လႆႈယုၵ်ႉယွင်ႈ လႆႈလႅၵ်ႈလၢႆႈ ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်ႁဝ်းၶႃႈၼၼ်ႉ တေလႆႈၵိၼ်လိူင်ႇလူႇလိူင်ႇၼုင်ႈ လိူင်ႇၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼႂ်းၸၢတ်ႈပၢၼ်ၵူၼ်း။ ၽွင်းယၢမ်းလိူၼ်သီႇလွင်ႈ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၸၼ်ႉၼႆႉ ဝၼ်းသဝ် တီႈ 14 လိူၼ်သီႇလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီဢေႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 15 လိူၼ်သီႇလွင်ႈ 12 ၶမ်ႈ တၼင်းလႃႇ ဝၼ်းၸၼ် တီႈ 16 လိူၼ်သီႇလွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၸႃႉၸိူဝ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပေႃးတႆႈၼႃႈၶဵင်ႇၽြႃးၵေႃႈ ဢဝ်ၶူင်ႇဢဝ်ၽိူၼ်ၼႆႉ မႃးတမ်းယၢၼ် ယၢၼ်ၶဵင်ႇၽြႃးၼေႃႈ။ ယဝ်ႉၵေႃႈ တီႈႁဝ်းတေလႆႈမီးတၢင်းၽင်သတိၵေႃႈ ယႃႇပေၸႂ်ႉၽႆးႁုမ်းၵူၼ်ႈတဵၼ်း၊ ယႃႇပေၸပ်းတဵၼ်းယဝ်ႉ ယွႆႉၼမ်ႉတႃတဵၼ်း၊ ယႃႇပေၸႂ်ႉၶွင်လႅမ်ၵူႈမဵဝ်းမဵဝ်း တႅင်းၵူၼ်ႈတဵၼ်း။ ႁႂ်ႈပီႈၼွင်ႉႁဝ်းၶႃႈ ဢဝ်သၢႆးႁူၺ်ႈသၢႆးလွႆ သၢႆးမူတ်းသၢႆးသႂ် ယမ်ႇၼမ်ႉသႂ်ႇၼႂ်းပၢၼ်ႇလဵၵ်ႉ ယဝ်ႉၵေႃႈ ဢဝ်တဵၼ်းပၵ်းလူင်းၼႂ်းသၢႆး။ ပီႈၼွင်ႉႁဝ်းၶႃႈ ၸပ်းၵေႃႈ တေၸပ်းဢဝ်ၽၢႆႇသၢႆႉမိုဝ်း မႃးႁႃၽၢႆႇၶႂႃမိုဝ်း။ ဝၼ်းတီႈ 14 15 16 ၸပ်းၽၢႆႇသၢႆႉ မႃးႁႃၽၢႆႇၶႂႃ ၸပ်းလႅမ်ႈၸေႈၽိူၵ်ႇဢွၼ်တၢင်း ၸင်ႇၵွႆႈမႃးၸပ်းလႅမ်ႈၸေႈလိူင်ၶႃႈ။ ၵူၺ်းၼႃႇဝႃႈ ပေႃးဝၼ်းတႆႈ 8 လိူၼ်သီႇလပ်း ပုၵ်ႉတႁူး ဝၼ်းပုတ်ႉ တီႈ 18 ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း ၸပ်းၽၢႆႇသၢႆႉ မႃးႁႃၽၢႆႇၶႂႃ မိူၼ်ၼင်ႇၵၼ်ၶႃႈ။ ၵူဝ်းၵႂၢႆႇတႆႈၵၢင်ၼႂ် လႆႈၵၢင်ၶမ်ႈလီ လိူၼ်လပ်းၼၼ်ႉတႄႉ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း။ ပေႃးတႆႈဢဝ်ၶိုၼ်းၵေႃႈ ပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 20 လိူၼ်ႁႃႈမႂ်ႇ ၶိုၼ်ႈ 2 ၶမ်ႈ။ ဝၼ်းၼၼ်ႉ တဵၼ်းထႅင်ႈၸုမ်ႇမႂ်ႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်း မႄႈတႅင်ၶႃႈ ပူႇၸေႃႇလႆႈ တီႈမႄႈတႅင်ဢေႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၵူၺ်းၶႃႈၼႃႈ။ ဢဝ်ၸူႉတုမ်ဝႆႉတီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ လႂ် ထိုင်ငဝ်းႁၵ်ႉမႄႈၼွင်ႉၼၢင်းၶမ်းလူႇၶႃႈ ၼမ်ၵႂၢမ်းၽၢၵ်ႇတွၼ်ႈထိုင်ၵူႈတီႈၵူႈတၢင်း။ ၸႃႇၵ ၸႅၵ်ႇမႅင်ႇၽႄႇ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပၢၼ်ၵူၼ်းႁဝ်းၶႃႈ ၵွပ်ႈဢီႈသင်လႃႇ ထိုင်မီးၽႃႇသႃႇ၊ ၵွပ်ႈဢီႈသင်လႃႇ ထိုင်မီးသႃႇသၼႃႇ၊ ၵွပ်ႈပွင်ႇဝႃႈ ၵူၼ်းႁဝ်း ပေႃးပွင်ႇၸႅင်ႈလႅင်းၼႂ်းသႃႇသၼႃႇ ပေႃးပွင်ႇၸႅင်ႈလႅင်းၼႂ်းၽႃႇသႃႇ ၵွပ်ႈပွင်ႇဝႃႈ ပၢၼ်ၵူၼ်းတေလႆႈၵႄႈလိတ်ႈၵႄႈၶႆၶႃႈ၊ ယိင်းလႄႈၸၢႆး ၸၢႆးလႄႈယိင်းၼေႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်မီးႁူင်းႁဵၼ်း ႁူင်းလိၵ်ႈႁူင်းလၢႆး၊ ယိင်းၸၢႆးပိူၼ်ႈထိုင်လႄႇၵၼ် ယူႇၵၢၼ်ယူႇၵျွင်း ႁဵၼ်းႁူႉ တၢင်းယဵၼ်ႇငႄႈၵႂၢမ်းပေႃႈၵႂၢမ်းမႄႈ ၸိူဝ်းၸႃႉမီးတၢင်းၶႅၼ်ႇလူင်လႅၼ်ႇ ပိူၼ်ႈၵေႃႈၶတ်းၸႂ်ဢဝ်ပိတ်ႉၸေးပၢႆးပိင်ႇၺႃႇ တၢင်းၶတ်းၸႂ် တၢင်းႁတ်းႁၢၼ် ဢဝ်ဝႆႉပဵၼ်ပိတ်ႉၸေး ႁႂ်ႈလုၵ်ႈလၢၼ်ၼႆႉ လႆႈသိုပ်ႇသၢၼ်တိုဝ်းၵႂႃႇ။ ၵူၼ်းၸိူဝ်းၸႃႉဢမ်ႇၶုၵ်းၶူၼ်ႉဝူၼ်ႉလႆႈ ၵေႃႈပွင်ႇဝႃႈ ဢဝ်ပိတ်ႉၸေးတီႈပဵၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢဝ်ပဵၼ်ပိတ်ႉၸေး ဢၢပ်ႈပၼ်လုၵ်ႈ ထုပ်ႉပေႃႉႁႅမ်ငႅၼ်း ႁႂ်ႈလုၵ်ႈလၢင်းလႆႈႁဵၼ်း မိူၼ်ၼင်ႇပေႃႈမႄႈ တီႈၵၼ် ၼႃႇ ၵႂၢမ်းထႆးပိူၼ်ႈႁွင်ႉဝႃႈ တီႈၵၼ်ၼႃႇ။ ၵႂၢမ်းတႆး ထုပ်ႉပေႃႉႁႅမ်ငႅၼ်းၵၼ်ယူႇတႃႇသေႇ ပေႉၵိၼ်ၵၼ်ယူႇတႃႇသေႇ ၸႃႉၸိူဝ်းၼႆႉ ပေႃးမၼ်းပဵၼ်ပိတ်ႉၸေး လုၵ်ႈဢွၼ်ႇလႆႈႁၼ် လုၵ်ႈဢွၼ်ႇၵေႃႈတေယိူင်ႈဢေႃႈ ၼႃႇၼေႃႈ။ မၼ်းၵႄႈၼပ်ႉႁၢၼ်ႉၸႂ်လွင်ႈလႂ် ဢလူဝ်း ပေႃႈႁဝ်းၵႄႈၼပ်ႉႁၢၼ်ႉၸႂ် ပေႃႈႁဝ်းပိတ်ႉမႄႈၵူႈၶမ်ႈၵူႈၼႂ် မီးမေးမႃးၵေႃႈ မၼ်းၵေႃႈႁႆႈၼင်ႇၼၼ်ၼေႃႈ။ ဢမ်ႇလႆႈၼင်ႇၸႂ်မၼ်းၵေႃႈ မိူၼ်ၼင်ႇဢၼ်ၼၼ်ႉၼႃႇ တီႈပေႃႈမႄႈလႆႈပျႃးၼႄၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽၢၵ်ႇတွၼ်ႈထိုင်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၶႂ်ႈႁႂ်ႈပီႈၼွင်ႉတႆး ယူႇလူၺ်ႈၵၼ်လႆႈ ဢမ်ႇပေႉၵိၼ်ၵၼ် ဢမ်ႇမၢပ်ႇမႂ်တေႃႇၵၼ် တႃႇဝုၼ်ႇပုၼ်ႈၽွၼ်း ဢမ်ႇသိူင်ႇသိမ်းၵိၼ်တေႃႇၵၼ် တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸႆးပရႃႇၵၢၼ်ႇ မိူင်းၽၢင်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တီႈၸႆးပရႃႇၵၢၼ်ႇၼႆႉၵေႃႈ ၵႂႃႇတီႈမိူင်းၽၢင် တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈဢၢႆ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းတႃႈတွၼ်ႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ၵႂႃႇပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႇၵေႃႇ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ မိူဝ်းပုၵ်ႈၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်ႈလဵဝ်ပိူၼ်ႈမႃးယူႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈယဝ်ႉၶႃႈ တီႈပိူၼ်ႈလႆႈၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈ ၸူဝ်ႈၵႅပ်ႉၸူဝ်ႈၵမ်း မိူဝ်ႈလဵဝ်ၵေႃႈ ၵႂႃႇပုၵ်ႈၸေႃႇတီႈသႅင်ႇပိူၼ်ႈ ႁိူၼ်းပိူၼ်ႈလႆႈယဝ်ႉ ၸပ်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ သႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ဢၼ်ၼႆႉၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၵႂႃႇပုၵ်ႈၸေႃႇလႆႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇဝၼ်းသုၵ်း သီလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈ ၼုင်ႈၶူဝ်းလဵင်းၺႃး ဝၼ်းသွၵ်ႉၵျႃႇ ၵူၼ်းဝၼ်းသွၵ်ႉၵျႃႇဝၼ်းသုၵ်း ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ၸွမ်းမႃး လႄႇၵၼ်သုင်းသွင်ၸႂ်ႉ သီလႅင် သီၶမ်း သီၶွင် သီသွမ်ႇထဝ်ႈသွမ်ႇၼုမ်ႇဢေႃႈ။ ယဝ်ႉၵေႃႈ မႅၼ်ႈ တႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ လႄႈၵၼ်သုင်သွင်ၸႂ် သီၶဵဝ် သီလိူင် သီလမ် ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ ဝၼ်းသုၵ်းၶႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆၽဵတ်ႉ ၶၢႆၽဵတ်ႉ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃး သႅင်ႇၸိုဝ်ႈဝႃႈ ရၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈ ၶူဝ်းဝႆႉ ယူႇၽၢႆႇၶႂႃမိုဝ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇလႆႈတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပုင်ႇၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းသွၵ်ႈၵျႃႇ ဝၼ်းသုၵ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ၵူၺ်းၼႃႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း သွၵ်ႈၵျႃႇဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉဝဵင်းလမ်းပၢင်း ၽိတ်ႈပၢင်းဝႆႉပၼ်ၸေႉၸုင်ႇယဝ်ႉ ၵႂႃႇပုၵ်ႈၸေႃႇၼႂ်းဝဵင်း တီႈသႅင်ႇမႄႈပႃႇမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃး။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈပၼ်ထႅင်ႈပုၵ်ႈၼိုင်ႈၶႃႈ တုၵ်းယွၼ်းၵၼ်မႃးလၢႆဝၼ်းယဝ်ႉၼေႃႈ။ ပေႃႈၽၢၼ်လုၵ်ႈၶႃႈ ၼမ်ႉၵႂၢမ်းၶွင်ၸၢႆးယွႆႉ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈ ၸႂ်လဵၵ်ႉၶေႃးၶူမ်ၼႃႇ မိူဝ်ႈပူၼ်ႉမႃး ဢမ်ႇလႆႈလုမ်းလႃးလုၵ်ႈလၢင်းလုၵ်ႈလၢၼ်ၶႃႈ။ ႁဵတ်းၵႂႃႇႁဵတ်းမႃး ၽၢၼ်ၵူၼ်းၵေႃႈ လႆႈၽၢၼ်လုၵ်ႈၽၢၼ်လၢၼ် ပဵၼ်ၼင်ႇၼႆၶႃႈ။ မွင်ၵေႃႉၵေႃႈ လႆႈၽၢၼ်ပေႃႈ မွင်ၵေႃႉၵေႃႈ လႆႈၽၢၼ်မႄႈ ပဵၼ်ၼင်ႇၼႆၶႃႈ။ တၢင်းပဵၼ်ပုၵ်ႉၵူၼ်း သၽႃႇဝပဵၼ်ၼင်ႇႁိုဝ် ၼမ်ႉၵႂၢမ်းပေႃႈလုင်းၸၢႆးယွႆႉ တေလွၵ်ႇမုၼ်ထူၼ်ႈၸႂ်ပၼ်ၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈ။ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး။ မွင်ၵေႃႉမိူဝ်ႈပူၼ်ႉမႃး ၵွပ်ႈပိူဝ်ႈဝႃႈတေႃးသ ၵွပ်ႈပိူဝ်ႈလေႃးၽ ဢထၢင်ႇယႂ်ႇသေလႄႈ ၵိုင်ႇၵၢင်ႇတေႃးသ ပေႃႇမႃးၵဵဝ်ႇၸႃး ဢမ်ႇမီးတၢင်းမဵတ်ႉတႃႇ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်းတႃယေး တေႃႇလုၵ်ႈတေႃႇလၢင်း ၵမ်းလိုၼ်းသုတ်း လိုပ်ႈလုၵ်ႈဢွၵ်ႇႁိူၼ်းဢွၵ်ႇယေး ဢမ်ႇပဵၼ်ပုၼ်ႈၽွၼ်းလီၶႃႈၸႃႉ။ ၸိူဝ်းၼႆႉ ယႃႇပေယိူင်ႈပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ၊ မၼ်းပဵၼ်ပုၼ်ႈၽွၼ်းလီၶႃႈၼေႃႈ။ သတ်းတိရိတ်ႉသၢၼ်ႇ မူမႃၵႃၵႆႇ ပဵၼ်ဝူဝ်းပဵၼ်ၵႂၢႆး ပိူၼ်ႈတၢင်းႁၵ်ႉလုၵ်ႈပိူၼ်ႈ၊ ႁဝ်းပဵၼ်ၵူၼ်း ႁဝ်းၵေႃႈလူဝ်ႇမီးတၢင်းမဵတ်ႉတႃႇတၢင်းႁၵ်ႉ၊ ယႃႇပေဢထၢင်ႇယႂ်ႇ မႂ်းလူဝ်ႇပဵၼ်ၼၼ် မႂ်းလူဝ်ႇပဵၼ်ၼႆ ဢမ်ႇလူဝ်ႇလီလႆႈဝႃႈ။ ၵူၺ်းၼႃႇဝႃႈ ၵၢမ်ႇၸတႃႇဝႃႇသၼႃႇ လုၵ်ႈၼၼ်ႉ လုၵ်ႈၵျိူၵ်ႈဢီႈသင် လုၵ်ႈတႃႇတေႁဵတ်းဢီႈသင် ႁႃလဵင်ႉတွင်ႉ ၶႂ်ႈတႄႇၼႃႈႁိူၼ်းၼႆၵေႃႈ တွင်ႈထၢမ်ဝႃႈ လုၵ်ႈၸွင်ႇပႃးမီးတၢင်းႁူႉတၢင်းမေႃလုၵ်ႈ၊ လုၵ်ႈၸွင်ႇပေႃးမေႃႁႃငိုၼ်းလုၵ်ႈ၊ လုၵ်ႈႁႃငိုၼ်းလႆႈ ၸွင်ႇပေႃးလဵင်ႉတွင်ႉလုၵ်ႈ၊ ပေႃးလဵင်ႉတွင်ႉယဝ်ႉ တႃႇတေတႄႇလဵင်ႉၼႃႈႁိူၼ်းတႃယေး ၸွင်ႇလႆႈလုၵ်ႈ။ ၼႆႉတၢင်းပဵၼ်ပေႃႈမႄႈ တၢၼ်ႇတီႈတေလႆႈဢုပ်ႇဢူဝ်းတိူင်ႇပၢင်ႇၵၼ် တင်းလုၵ်ႈလၢင်းလုၵ်ႈလၢၼ်ၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၸေႇတၼႃႇၼၼ်ႉၵေႃႈ ၶႂ်ႈႁႂ်ႈပီႈၼွင်ႉတႆးၼၼ်ႉ လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ၼႂ်းပၢၼ်ၵူၼ်း ႁႂ်ႈလီသေဢွၼ်တွၼ်းသေၵဝ်ႇၶႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ပေႃးၸေးလေးလႆႈၶႃႈဢေႃႈ။ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃးဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉၽိင် ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ။ ၶႂ်ႈတွင်ႈထၢမ်တိူင်ႇပၢင်ႇၵေႃႈ တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇလႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈ။ ဢဝ်ၸူၵ်ႈဢဝ်လၢပ်ႈ ဝၼ်းတီႈ 14 15 16 တႆႈပႅတ်ႈၵေႃႈ လိူၼ် 4 လပ်း၊ တႆႈဢဝ်ၵေႃႈ လိူၼ် 5 မႂ်ႇ 2 ၶမ်ႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွင်ႇမႆႈ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင် ဢယုင်ႈ တႃႇႁဝ်းတေၵိၼ် ဢမ်ႇဝႃႈၶဝ်ႈသၢၼ် ၼမ်ႉမၼ်း ၸႃႉၸိူဝ်းၼႆႉၶႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ၸၼေႇဢေႃႈ ဝၼ်းသဝ် တီႈ 14 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 လွင်ႈ 11 ၶမ်ႈ၊ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2560၊ ၵဝ်ႈဝႃႇသၵ်ႉၵရဵတ်ႈ ပီတႆး 2122၊ ပီဢင်းၵိတ်ႉ 2026၊ ပီၵေႃးၸႃႇ 1387 ၶု။ မိူဝ်ႈလဵဝ် တိုၵ်ႉပဵၼ်ပီငူးဢွၼ်ႇယူႇၶႃႈဢေႃႈ။ ပီပိုင်ႈပီဢိင် ၶွင်ၽူႈတီႈၵိူတ်ႇပီငူးဢွၼ်ႇၶႃႈ ယူႇတီႈၵျွင်းၸေႇတီႇသီႇ မႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇ ပုၼ်ႉၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ။ ဢမ်ႇၼၼ်ၵေႃႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး၊ ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈငိုၼ်းလႄႈၶမ်း၊ ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်းဝႆႉ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ပႆမႃး ႁူပ်ႉထူပ်းၺႃးၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၸႃႉ ၸိူဝ်းၼႆႉလီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးမင်ႇၵလႃႇလီ မင်ႇၵလႃႇႁဵတ်းႁႅၵ်ႈၶႅမ်ႉၼႃႇဢေႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူၽေးၶဵၼ်ယႃႉတဝ်ၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 21 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝုၼ်ႇပုၼ်ႈၽွၼ်း လိုပ်ႈၵဵၼ်ၽေးၶဵၼ် ဢွၵ်ႇဝၢၼ်ႈၽၢတ်ႇဝၢၼ်ႈယၢၼ် မိူင်းၽၢတ်ႇႁိူၼ်းၽၢတ်ႇယေး ၶႅမ်ႉၼႃႇၶႃႈ။ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် ၶႅမ်ႉၼႃႇဢေႃႈ။ ပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းဢၢင်ႈသၢင်ႈပွင် တေပေႉ မၢၵ်ႈမီးလီပဵၼ် ၵတ်းယဵၼ် တူဝ်းတွၼ်းၵႂႃႇၼႃႈမဝ်ႇၵႃး ဢလူဝ်းလူဝ်း ႁူပ်ႉထူပ်းၺႃး ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်တွၼ်း ႁႂ်ႈတေႃႇပေႃး လႆႈတဵမ်တေႃႇပေႃးလူၼ်ႉၶႃႈ။ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်းၶႃႈ။ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ သူးတွင်းတိူင်ႇ ၼင်ႇႁိုဝ်တေမီးၸူၵ်ႈမီးလၢပ်ႈ မၢၵ်ႈမီးလီပဵၼ် ၵတ်းယဵၼ် တူဝ်းတွၼ်းၵႂႃႇၼႃႈ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇ ပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈယူႇလႆႈတၢင်းယူႇလီ ႁႂ်ႈလႆႈယူႇလႆႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၼမ်လိူင်ႇ။ ၶေႃႈယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းၺႃး ၵဵဝ်ႇၸႃးယဝ်ႉၵေႃႈ ႁႂ်ႈဢွင်ႇပွင်ႇဝႃႈ ပၢၼ်ပဵၼ်ၵူၼ်း လႆႈႁဵတ်းဢၢင်ႈသၢင်ႈပွင် လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈၵူဝ်းၵႂၢႆႇဝိၼ်ႇဝၢႆႇ ၵႂႃႇတၢင်းလႂ်သေတႃႉၼႆၵေႃႈ ယူႇပႃႈတႂ်ႈပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵဵဝ်ႇၸႃး တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ သိၼ် သမႃႇထိ ပိင်ႇၺႃႇ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။